မီးၵူၼ်းမႃးထၢမ်ႁဝ်းဝႃႈ ၵျိူၵ်ႈၽူႈၸၢႆးမဵဝ်းႁိုဝ်ၼႆဝႃႈၼေႃႈ။ မဵဝ်းႁိုဝ်ၵေႃႈလႆႈဢႃႈ ၵူၺ်းၵႃႈ ယႃႇပေႁႂ်ႈမီးလုၵ်ႈမီးမေးၼေႃႈ။ ယဝ်ႉ သူဝူၼ်ႉဝႃႈ ၽူႈယိင်းၼႆႉ ၵျိူၵ်ႈၽူႈၸၢႆးမၢၵ်ႈမီး ႁၢင်ႈလီ မီးငိုၼ်းမီးၶမ်း မီးလူတ်ႉမီးၵႃး ၸိူင်ႉၼၼ်ၵူၺ်းႁႃႉ။ ဢမ်ႇၸႂ်ႈၵေႃႈၼႃႇ ၶဝ်ၵေႃႈတၢမ်းႁႃၵူၼ်းလီၽွင်ႈၵေႃႈ။ သူဢမ်ႇၸမ်ပဵၼ်တေမီးၽွမ်ႉၵူႈလွင်ႈၵေႃႈလႆႈဢႃႈ။ ပေႃးဝႃႈသူမီးလွင်ႈလီ သူၵေႃႈႁႃမေးဢမ်ႇယၢပ်ႇဢေႃႈၶႃႈၼေႃႈ။ ၽၢၵ်ႇထိုင်ၵူၼ်းသူတ်ႇၶဝ်ဢိတ်းၶႃႈၼေႃႈ။ ၵူႈၵေႃႉ တီႈပုၼ်ႉၸွင်ႇၾူၼ်တူၵ်းၶႃႈ။ တီႈမိူင်းၾၢင်ၼႆႉ ၾူၼ်တူၵ်းၼမ်ၼႃႇ ၵႂႃႇတၢင်းလႂ်ၵေႃႈဢမ်ႇလႆႈ ၶႂ်ႈၵိၼ်ၶဝ်ႈ မႃးသူင်ႇၶဝ်ႈၵၼ်ဢိတ်းလူး။ ပေႃးသူပဵၼ်ၾႆး ႁဝ်းတေပဵၼ်ၼမ်ႉမၼ်း ၽဝ်ၵၼ်ႁႂ်ႈမွတ်ႇမႆႈၵႂႃႇ သုၵ်ႉသၵ်ႉၼႃႇ ယူႇၸွမ်းၵၼ်ၵေႃႈ။ သူ လႆႈယိၼ်းၶၢဝ်ႇဝႃႈ ပေႃႈႁၢင်ႈၼႆႉ ငၢင်ႈငၢႆႈၼႃႇၼႆႁႃႉ။ ဢေႇ သူ ထၼႃးၶၢၼ်းပိူၼ်ႈဝႆႉၽၢၵ်ႇငိုၼ်းၼႃႇ ၼႂ်းၸႂ်သူ မီးၵူၼ်းမႃးၽၢၵ်ႇဢဝ်ဢႃႈ။ ၶဝ်ၶႂ်ႈၽၢၵ်ႇႁူဝ်ၸႂ်ႁဝ်းဝႆႉ။ ၶူဝ်ႇဝိတ်ႉ 19 တႄႉ သမ်ႉဝႃႈၵူဝ်ဢႃႈ၊ ဢသၢၵ်ႈ 19 တႄႉ ဢမ်ႇလႆႈ သမ်ႉဝႃႈၶႂ်ႈၽူဝ်ဢႃႈ။ သူၼၼ်ႉၼႃႇ ႁဝ်းဝႃႈ ႁဵတ်းမႄႈဝၢၼ်ႈမႃးၵေႃႈ ပေႃးႁိုင်ၼႃႇ ႁဝ်းၶႂ်ႈယၢမ်ႈႁဵတ်းမႄႈႁိူၼ်းသူၽွင်ႈ ၸွင်ႇလႆႈၼႄႇ။ ၸိူင်ႉႁိုဝ်ၵေႃႈ ႁဝ်းပဵၼ်ၼႃႇ၊ ၸိူင်ႉႁိုဝ်ၵေႃႈ ႁဝ်းၶႅၼ်ႇ ႁဵတ်းႁႂ်ႈၶွင်သူၵႅၼ်ႇၼႃႇၶိုၼ်းၵေႃႈပဵၼ်၊ လဵၼ်ႈပၼ်သူတၢင်းၶိုၼ်းၵေႃႈလႆႈဢႃႈ၊ ဢမ်ႇပေႃးလၢတ်ႈၼမ်ဢႃႈ၊ သူၼ်ၸႂ်ၵေႃႈမႃး။ ၽူႈယူႇသူဢမ်ႇႁၵ်ႉ ၽူႈယူႇတၵ်ႉယဝ်ႉ သူၵေႃႈဢမ်ႇတွပ်ႇ ၵမ်းၼႆႉတၵ်ႉၵႂႃႇထႅင်ႈၼႃႇ။ ၵူၼ်းလဝ်ႈယင်းထုၵ်ႇပွႆႇၽႃႈ ၵူၼ်းႁၢင်ႈၸႃႉၸိူင်ႉႁဝ်းၼႆႉတႄႉ ဢမ်ႇလူဝ်ႇထၢမ်ဢဝ်ဢႃႈ။ ၺႃးပွႆႇၽႃႈပႅတ်ႈတိၵ်းတိၵ်းၵူၺ်းဢေႃႈ။ ႁၢင်ႈၸႃႉယဝ်ႉ ဢမ်ႇမီးငိုၼ်းမီးၶမ်း ၽႂ်တေမႃးဢဝ်လႃႇ။ ၸွင်ႇၽႂ်လူဝ်ႇမႄႈဝၢၼ်ႈၶႃႈ၊ ၸွင်ႇၽႂ်လူဝ်ႇၵူၼ်းထမ်းၶႂၢမ်းသဢၢတ်ႇ၊ ဢမ်ႇၸၢႆႇငိုၼ်းလိူၼ်ၵေႃႈလႆႈၼႃႇ၊ แบบว่า လဵင်ႉၶဝ်ႈဝၼ်းသၢမ်တႃ อะไรอย่างเงี้ย ယူႇႁွင်ႈဢလႃးမိူဝ်ႇ ယူႇႁွင်ႈဢလႃး ၸွၼ်ၽီႁွင်ႈၸင်းဢႃႈၼႄႇ။ ၼႃႈၸိူင်ႉႁဝ်းၼႆႉ ပေႃးဢမ်ႇမီးၽႂ်ၶႂ်ႈလႆႈဢဝ်ဢႃႈ။ ဢေႃႈၶႃႈ မႂ်ႇသုင်ၶႃႈ။ ၼွင်ႉၵေႃႉၼႆႉထၢမ်ဝႃႈ ၼွင်ႉၵႂႃႇႁဵတ်းၼူမ်းမႃးႁႃႉၼႆ ဢမ်ႇလႆႈၵႂႃႇႁဵတ်းၶႃႈၼေႃႈ။ ဢၼ်ၼွင်ႉၼူမ်းယႂ်ႇၸိူင်ႉၼႆ ပေႃးဝႃႈၼွင်ႉၵိၼ်ယႃႈတူဝ်ၼႆႉၶႃႈ ၵိၼ်ယႃႈတူဝ်ၼႆႉၶႃႈၼေႃႈ ၸွင်ႇၼႃႈဢူၵ်းယႂ်ႇၵႃႈၼႆႉၶႃႈ။ ၸၢႆးမၢဝ်ႇၵူဝ်ႉတႄႉ ၵဝ်ယင်းဢမ်ႇပႃးဝူၼ်ႉမၼ်းပဵၼ်ၽႂ် သမ်ႉပေႃးထၢမ်ၸိူဝ်းဢဝ်။ ၸၢႆးပိူၼ်ႈ ၵွႆးသူပဵၼ်ၶမ်းၸဵတ်း ပႆႇၽႅတ်ႈဢဝ်သီၶေႃႈ သမ်ႉထူဝ်းၶႃႈမႃးၼႆႉ။ ၽၢၵ်ႇထိုင်ပေႃႈႁၢင်ႈပေႃႈမႆႈ ဢမ်ႇဢွၵ်ႇမႃးလၢတ်ႈၼႆၵေႃႈ ၶႂ်ႈလၢတ်ႈယဝ်ႉၼႆၶႃႈၼေႃႈ။ မိူဝ်ႈၼႆႉတႄႉ ႁဝ်းၶႃႈဢမ်ႇမေႃႁဵတ်းၶႃႈလႃႈ တူမ်ႈယမ်လဵင်ႉသူ တႄႉႁဝ်းမီးၼူမ်းပၼ်သူၵမ်းမႄႈဢေႃႈ တွင်ႈတေပေႉၸႂ်ၵမ်းၶႃႈ။ ၶလိပ်ႉၼႆႉၵေႃႈ ယွၼ်းၽၢၵ်ႇထိုင်ၽူႈၸၢႆးၸိူဝ်းလၢတ်ႈဝႃႈ ၵဝ်တေဢဝ်သၢဝ် ၵဝ်ဢမ်ႇၶႂ်ႈလႆႈမႄႈႁၢင်ႈ ဢၼ်ဝႃႈဢႃႈ။ မႄႈႁၢင်ႈၼႆႉ မီးလွင်ႈယုပ်ႈယွမ်းသင်ဢႃႈသူဢႃႈ။ ၵၢၼ်ၼႃႈႁိူၼ်းၼႃႈယေး ႁဝ်းၵေႃႈမေႃမႃး၊ ၵၢၼ်လုမ်းလႃးလုၵ်ႈလၢင်း လုမ်းလႃးၸဝ်ႈၽူဝ် ႁဝ်းၵေႃႈမေႃမႃး၊ ၵၢၼ်ၶဝ်ႈၵဵဝ်ႇၵၢင်ၵူၼ်းတင်းၼမ် ႁဝ်းၵေႃႈမေႃယၢမ်ႈႁဵတ်းမႃး။ ယဝ်ႉ ယိင်ႈႁဝ်းပဵၼ်မႄႈႁၢင်ႈ မီးလုၵ်ႈဝႆႉ ႁဝ်းယိင်ႈၶႅၼ်းမီးၽွမ်ႉဝႆႉပၼ်သူဢႃႈ။ ပိူၼ်ႈႁွင်ႉၽူႈယိင်းၶူပ်းၶိူင်ႈဝႃႈ သူၶႂ်ႈႁူႉ။ ပေႃးသၢဝ်မေႃၵၢၼ်သၢမ်မဵဝ်းၼႆ ႁဝ်းမေႃႁႃႈမဵဝ်းၼႃႇ တေလၢတ်ႈၼႄ။